မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉမီးၶၢဝ်ႇ ႁိူဝ်းမိၼ်ဢၼ်တေႃႉတၢင်ႇၵူၼ်းသိုၵ်းလႄႈၶူဝ်းၶွင် တူၵ်း။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းဢွၼ်တၢင်းၶႃႈ။ ႁိူဝ်းမိၼ်တပ်ႉသိုၵ်းတူၵ်း မိူဝ်ႈဝၼ်းထီႉ 13 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းမိၼ်တေႃႉသိုၵ်း တေႃႉၵူၼ်း တေႃႉၶူဝ်းၶွင်ၶႃႈၼေႃႈ ပဵၼ်သႅၼ်း AN-32 ၶွင်တပ်ႉသိုၵ်း ဢႃႇၵႃႇသၵၢင်ႁၢဝ်ဢိၼ်းတီးယႃး ပဵၼ်ၽေးၵိုင်ႉၵၢင်ႉတူၵ်း ယဝ်ႉၵေႃႈ ၾႆးလုၵ်ႉမႆႈ တီႈဝဵင်းၸေႃႇႁတ်ႉ ၸႄႈမိူင်းဢႃႇသၢမ်ႇၶႃႈ တၢင်းၸဵင်ႇႁွင်ႇဝၼ်းဢွၵ်ႇၶွင်မိူင်းဢိၼ်းတီးယႃး မိူဝ်ႈၽွင်းတီႈတေလူင်းၵိုတ်း မိူဝ်ႈၵၢင်ၸဝ်ႉၶွင်ဝၼ်းသဝ် တီႈပူၼ်ႉမႃးၼၼ်ႉ ၸိူင်ႉၼႆဢေႃႈ။ တေႃႇထိုင်မိူဝ်ႈဝႃးၵၢင်ၶမ်ႈၼႆႉတႄႉၵေႃႈ ယင်းဢမ်ႇပႆႇႁူႉၶႃႈ ယွၼ်ႉၵွပ်ႈပိူဝ်ႈသင်လႄႈ ပဵၼ်ၽေးၵိုင်ႉၵၢင်ႉၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၼႃႇ။ ၵူၼ်းလူႉသဵင်ႈၼႆႉတႄႉမီးယူႇ ၵူၺ်းၵႃႈဝႃႈ လၢႆၵေႃႉတႄႉၵေႃႈ ဢမ်ႇပႆႇႁူႉတႅၵ်ႇလႅင်း ႁဵတ်းၸိူင်ႉၼႆၶႃႈဢေႃႈ။ ယူႇတီႈၽူႈၵွၼ်း ၸႄႈမိူင်းဢႃႇသၢမ်ႇၶႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ လႆႈႁပ်ႉႁူႉထိုင် ၽေးၵိုင်ႉၵၢင်ႉၼႂ်းပွၵ်ႈၵမ်းၼႆႉယဝ်ႉ ၵူၺ်းၵႃႈဝႃႈ ၶေႃႈမုၼ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ လူဝ်ႇပႂ်ႉထွမ်ႇတူၺ်းထႅင်ႈ ႁွင်ႈၵၢၼ်ၾၢႆႇၵဵဝ်ႇၶွင်ႈၶဝ် ၶဝ်ၵေႃႈထတ်း ယဝ်ႉၵေႃႈ ပိုၼ်ၽႄႈဢွၵ်ႇမႃးထႅင်ႈၵမ်းၼိုင်ႈၵွၼ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ တွၼ်ႈတႃႇႁိူဝ်းမိၼ် AN-32 ၼႆႉၶႃႈ ပူၵ်းပွင် မိူဝ်ႈၽွင်းပၢၼ်သူဝ်ႇဝီႇယႅတ်ႉၼႆႉၶႃႈၼေႃႈ ၸွမ်းၼင်ႇတၢင်းလူဝ်ႇၶွင်ဢိၼ်းတီးယႃးၶဝ် ဢိၼ်းတီးယႃးၶဝ်ၼႆႉၵေႃႈ တေလႆႈဝႃႈၸႂ်ႉတိုဝ်းႁိူဝ်းမိၼ်သႅၼ်းၼႆႉၼၼ်ႉၶႃႈၼေႃႈ။ တေလႆႈဝႃႈပဵၼ်ႁိူဝ်းမိၼ် တီႈဢၼ်ဢိၼ်းတီးယႃးၶဝ်ၸႂ်ႉတိုဝ်း တေႃႉၵူၼ်းသိုၵ်း တေႃႉၶူဝ်းၶွင် ၸႂ်ႉၼႂ်းဢၼ်တပ်ႉသိုၵ်းဢႃႇၵႃႇသၵၢင်ႁၢဝ် တေလႆႈဝႃႈႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်တႄႉၵေႃႈ လႆႈႁူႉဝႃႈမီးယူႇမွၵ်ႈ 100 လမ်းၼႆၶႃႈ။ ႁိူဝ်းမိၼ်ၼႆႉမီးၼမ်ႉၵတ်ႉ တေႃႉၶူဝ်းၶွင် တၢင်းၼၵ်းမၼ်းၼႆႉ လႆႈထိုင် 7.5 တၼ်ႇၶႃႈ တၢင်ႇၵူၼ်းလႆႈမွၵ်ႈ 50 ၵေႃႉ ၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ ဢဝ်ၸႂ်ႉၵၢၼ်ၸႂ်ႉငၢၼ်း ၼင်ႇၵႂၢင်ႈၵႂၢင်ႈၶႂၢင်ၶႂၢင် ၼႂ်းတပ်ႉသိုၵ်းၶႃႈ ဢမ်ႇဝႃႈတေ တေႃႉၵူၼ်း တေႃႉၶူဝ်းၶွင် ၵႂႃႇၼႂ်းပိုၼ်ႉတီႈဢၼ်ၵႆ ဝႃႈသင်ဝႃႈၸိူဝ်းၼႆႉဢေႃႈ။ ၽေးၵိုင်ႉၵၢင်ႉၼႂ်းပွၵ်ႈၵမ်းၼႆႉၶႃႈၼႃႇ ၵိူတ်ႇၶိုၼ်ႈမႃး ဝၢႆးလင်သေ ဢမ်ႇလၢႆလိူၼ်ၶႃႈၼေႃႈ မိူဝ်ႈၽွင်း မိူဝ်ႈၼၼ်ႉၵေႃႈ မီးႁိူဝ်းမိၼ် Su-30 ၶႃႈၼေႃႈ MKI ၶွင်တပ်ႉသိုၵ်းဢႃႇၵႃႇသၵၢင်ႁၢဝ်ၶွင်ဢိၼ်းတီးယႃးၼႆႉ တူၵ်းၼႂ်းပိုၼ်ႉတီႈ ၶႃႇပီႇဢၢင်ႇလွင်း ၸႄႈမိူင်းဢႃႇသၢမ်ႇ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 3 တီႈပူၼ်ႉမႃး။ မိူဝ်ႈၼၼ်ႉၼႆႉ မီးၵူၼ်းႁေႃႈႁိူဝ်းမိၼ်ၶႃႈၼေႃႈ လူႉသဵင်ႈသၢႆၸႂ်သွင်ၵေႃႉ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၶႃႈ။ ပေႃးဝႃႈၸႄႈမိူင်းဢႃႇသၢမ်ႇၼႆႉၵေႃႈ ၶုၵ်းၸႂ်လႄႈ ပီႈၼွင်ႉတႆးဢႁူမ်ႇၶႃႈၼေႃႈ။ ပိုၼ်ႉတီႈတီႈၼၼ်ႈၼၼ်ႉၼႆႉၵေႃႈ မီးပီႈၼွင်ႉတႆးယူႇသဝ်း ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈပူၼ်ႉမႃးၼႆႉ ၶၢဝ်ႇသၢႆမွၵ်ႇႁွမ်ၼႆႉ ယၢမ်ႈမီးဢူၺ်းၵေႃႉ ပဵၼ်တႆးဢႁူမ်ႇၶႃႈၼေႃႈ ပိူၼ်ႈၵေႃႈပဵၼ်ၵူၼ်းတီႈ ပဵၼ်ၵူၼ်းယူႇတီႈၸႄႈမိူင်းဢႃႇသၢမ်ႇၼၼ်ႉၼေႃႈၶႃႈၼေႃႈ။ ၵေႃႈယင်းဝူၼ်ႉယူႇဝႃႈ ဢူဝ်ႈ ပေႃးမီးတိုဝ်ႉတၢင်း သေမိူဝ်ႈမိူဝ်ႈၶႃႈၼေႃႈ ၵေႃႈၶႂ်ႈၵႂႃႇလႄႇဢႅဝ်ႇယဵမ်ႈ ၵႂႃႇဢႅဝ်ႇတူၺ်းပီႈၼွင်ႉတႆးဢႁူမ်ႇၼႆႉၶႃႈၼေႃႈ။ တၢင်းပွတ်းတွၼ်ႈၼၼ်ႉ တေမီး ပီႈၼွင်ႉတႆးဢႁူမ်ႇၶႃႈၼေႃႈ ယဝ်ႉၵေႃႈ ပီႈၼွင်ႉတႆးၽႃၵေး ပီႈၼွင်ႉတႆးၶမ်းတီႈ လႄႈၸိူဝ်းၼႆႉၼေႃႈ ၸွင်ႇမႅၼ်ႈၶႃႈ။ ၵေႃႈလႆႈႁၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ မၢင်ၵေႃႉမၢင်ၵူၼ်းမၢင်ၸိူဝ်းၼႆႉ ပိူၼ်ႈၵေႃႈဢွၵ်ႇၶၢဝ်းတၢင်းၵႂႃႇဢႅဝ်ႇၶႃႈၼေႃႈ။ ႁဝ်းၶႃႈလဵပ်ႈႁဵၼ်းႁၼ်လႆႈဝႃႈ ပီႈၼွင်ႉတႆးတၢင်းပွတ်းတွၼ်ႈပုၼ်ႉၼႆႉ ပိူၼ်ႈၵေႃႈသူၼ်ၸႂ် မိူၼ်ၸိူင်ႉၼင်ႇဝႃႈ ၶဝ်ႈႁႃပီႈၼွင်ႉတႆးဝႃႈ ႁဝ်းဝႃႈႁဵတ်းၸိူင်ႉၼႆယူႇၶႃႈၼႃႇ။ ဢေႃႈ ဢၼ်ႁပ်ႉထွမ်ႇၶႃႈႁဝ်းယူႇၼႆႉ ၸွင်ႇမီးဢမ်ႇႁူႉၶႃႈ ပီႈၼွင်ႉတႆးတၢင်းမိူင်းဢႃႇသၢမ်ႇၼႆႉၶႃႈ။ ဢေႃႈ ၵေႃႈတုင်းတၵ်ႉၵၼ်ဝႃႈလႆႈၼႆၶႃႈၼေႃႈ။ တႆးႁဝ်းၶႃႈ ၵူႈတီႈၵူႈတၢင်းၶႃႈၼေႃႈ ဢမ်ႇဝႃႈယူႇတီႈလႂ် ၼႂ်းလူၵ်ႈလုမ်ႈၾႃႉလူင်ၼႆႉၼႆ ႁဝ်းၶႃႈၼႆႉၵေႃႈ ၸၢင်ႈတိတ်းတေႃႇၵပ်းသိုပ်ႇႁႃၵၼ်လႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႅၼ်းငၢႆႈၶႃႈၼေႃႈ တုင်းတၵ်ႉၵၼ်တၢင်းဢွၼ်ႊလၢႆႊ ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈလႆႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၼႆႉၵေႃႈ မႃးဢၢၼ်ႇတူၺ်းတၢင်းႁၼ်ထိုင်ပီႈၼွင်ႉႁဝ်းၶႃႈဢိတ်းၼိုင်ႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 14 ပဵၼ်ဝၼ်းႁင်ၼႄႇ ပီႈၼွင်ႉႁဝ်းၶဝ် ပဵၼ်ဝၼ်းတိတ်ႉ ဢလူဝ်ႇႁဵတ်းၶၢဝ်းယၢမ်းမၼ်းပေႉဝႆႉ ပေႃးၼႆ မိူဝ်ႈၼႆႉ ပေႃးပဵၼ်ဝၼ်းတိတ်ႉယဝ်ႉၶႃႈ ထၢင်ႇဝႃႈပဵၼ်ဝၼ်းသဝ်ၼႆဝႃႈၼႆၼႃႇ တုင်းတၵ်ႉၵၼ်ဝႃႈလႆႈၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈဢေႃႈၼႃႇ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ လီတႄႉယဝ်ႉၶႃႈ တီႈပီႈၼွင်ႉႁဝ်းၶဝ် လႆႈၸႂ်ထွမ်ႇၶၢဝ်ႇထွမ်ႇငၢဝ်းၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၶႃႈ ႁဝ်းတေလၢတ်ႈၵၢင်ၵၢင်ၵႃႈၵႃႈၼႆၵေႃႈ ၶႂၢင်းပၼ်ဢိတ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ ၼႆႉမၼ်းပဵၼ်ဢၼ်လၢတ်ႈၵမ်းလဵဝ် ဢမ်ႇမီးလွင်ႈတတ်းတေႃႇၸိူင်ႉၼႆၶႃႈၼေႃႈ။ လွင်ႈသထေးၼၼ်ႉ ထွမ်ႇတူၺ်းလၢႆးႁဵတ်းသၢင်ႈမၼ်းၸၢႆးၵူႈလွင်ႈၼၼ်ႉ ၼႃႈတႃဢမ်ႇလႅပ်ႈမိူၼ်ၵူၼ်းၼေႃႈဝႃႈ။ ဢဝ်ႈ ဢေႃႈ ႁိုဝ်လႄႈ သမ်ႉဝႃႈၼၼ်ၶႃႈလႃႇၼႄႇ။ ၼႃႈတႃဢမ်ႇလႅပ်ႈမိူၼ်ၵူၼ်းၼေႃႈဝႃႈ။ မိူၼ်ႁိုဝ်ၶႃႈ မိူၼ်ႁိုဝ်ၶႃႈ ဝၼ်းတၢင်းႁၼ်ထိုင်ဝႃႈလႄႈ ဢူဝ်းႁူဝ်း တေလႆႈဝႃႈ ၶႅၼ်ႇတႄႉၶႅၼ်ႇဝႃႈၼေႃႈ။ ၸိုဝ်ႈႁွင်ႉဝႃႈ ဢီးလွၼ်း မၢတ်ႉၶ် ၼႆၶႃႈဝႃႈၼႆၼႃႇ။ မိူဝ်ႈလဵဝ်ၼႆႉ ဢူဝ်းႁူဝ်း ယဵၼ်းပဵၼ်ၵူၼ်းတီႈသထေးလိူဝ်ပိူၼ်ႈသုတ်းၼႂ်းၵမ်ႇၽႃႇၶႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႃးထႅင်ႈၶႃႈ လုၵ်ႈဢွၼ်ႇၼႆႉၼႆၼေႃႈ လဵင်ႉလူလုမ်းလႃးတူၺ်းထိုင်လုၵ်ႈဢွၼ်ႇဝႃႈ ၶပ်းၶိုင်ၵူႈမဵဝ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈဢဝ်မႃးလဵင်ႉယဝ်ႉ ပိူၼ်ႈၼႆႉၵေႃႈ သမ်ႉမိူၼ်ၸိူင်ႉဝႃႈမႄႈၶဝ်ၼၼ်ႉၶႃႈၼေႃႈ မႄႈလုၵ်ႈဢွၼ်ႇၼၼ်ႉ သမ်ႉမႃးယွၼ်းဢဝ်ၶိုၼ်းၼႆ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်ၸႂ်ဢမ်ႇလီၼႆဝႃႈၼေႃႈ ပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃး ၼၼ်ႉယဝ်ႉၶႃႈၼေႃႈ။ မိူင်းၵူၼ်းၶူင်းၵၢင်လူင်ၼႆႉ မၢင်ပွၵ်ႈမၢင်လႂ်ၼေႃႈ မၼ်းၵေႃႈသမ်ႉၸၢင်ႈပဵၼ် ႁဵတ်းၸိူင်ႉၼႆ မၢင်ၵေႃႉၼႆႉ ၵႂႃႇဢဝ်လုၵ်ႈပိူၼ်ႈမႃးလဵင်ႉႁေ ယဝ်ႉၵေႃႈယူႇၸွမ်း ဝႃႈသင်ဝႃႈႁဵတ်းၸိူင်ႉၼႆၵေႃႈ မၼ်းၵေႃႈသမ်ႉမီးၼၼ်ႉၼႃႇၼေႃႈ။ ဢၼ်ၶဝ်ၵႂႃႇဢဝ်လုၵ်ႈဢွၼ်ႇမႃးၼႆႉၶႃႈၼႃႇ ၶဝ်ႁဵတ်းလိၵ်ႈၵိၼ်ၵႅၼ်ႇၵူႈမဵဝ်းမဵဝ်းဝႃႈၼၼ် လူင်းလၢႆးမိုဝ်းဝႃႈ မိူဝ်ႈတႄႇမၼ်းၼႆႉ ၾၢႆႇမႄႈလုၵ်ႈဢွၼ်ႇၼၼ်ႉၵေႃႈလၢတ်ႈဝႃႈ ယုၵ်ႉလုၵ်ႈပၼ်သူဝႃႈႁဵတ်းၼႆ ႁဵတ်းလိၵ်ႈၵိၼ်ၵႅၼ်ႇၵူႈလွင်ႈလွင်ႈဝႃႈၼၼ်ၼႃႇ။ ၵူၺ်းၵႃႈဝႃႈၵေႃႈ ယင်းတိုၵ်ႉပဵၼ်ၸိူင်ႉၼၼ်ယူႇ ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ၶဝ်ၼႆႉၵေႃႈ ၸင်ႇလႆႈၵႂႃႇတီႈၾၢႆႇၸွႆႈထႅမ်ၶဝ် ပိူဝ်ႈတႃႇၵႂႃႇတုၵ်းယွၼ်းလွင်ႈၽဵင်ႇပဵင်းပဵၼ်ထမ်း ႁဵတ်းၸိူင်ႉၼႆဢေႃႈ ၶႃႈ။ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မီးၺၢၼ်ႇပိင်ႇၺႃႇတႃႇႁႃငိုၼ်း မီးၶမ်းသေတႃႉ ၵၢမ်ႇဢမ်ႇပႆႇထုၵ်ႇ ၸၢမ်ႇၵေႃႈၺႃးပိူၼ်ႈၵိၼ်ၸိူင်ႉၼၼ်ယဝ်ႉ။ ဢၼ်ၶႃႈထွမ်ႇၶၢဝ်ႇဢၼ်ၼၼ်ႉ တေမွင်ၸႂ်ၸွမ်းႁႃႉ တေၶႂ်ႈၶူဝ်ႁႃႉ ၶွမ်ႇႁူဝ်ၼႃႇ။ မၢင်ၵေႃႉၼႆႉ ၶဝ်ၸိူၵ်ႈၸူဝ်းၼႃႇၶႃႈၼေႃႈ။ ဢဝ်ငိုၼ်းဢဝ်ၶမ်းၼႆႉမႃးၶျူဝ်းလီ မၢင်ၵေႃႉၼႆႉ ဢဝ်ငိုၼ်းပဵၼ်ပိုၵ်း ပဵၼ်ပိုၵ်း ပဵၼ်ပိုၵ်းမၼ်းၼႆ။ မၢင်ၵေႃႉၼႆႉ ထၢႆႇၼႄမူတ်းႁိူၼ်းၶဝ်ၼႆႉ ၸၼ်ႉတႂ်ႈပဵၼ်ၼႆ ၸၼ်ႉသွင်ပဵၼ်ၼႆ ပေႃးဝႃႈမီးႁိူၼ်းသွင်ၸၼ်ႉၼေႃႈ ဝႃႈၼႆ သိူင်ႇၾႆးပဵၼ်ၼႆ ၸိုၵ်းၼႃႇႁဵတ်းၼႆၼေႃႈ။ ဢၼ်ၼႆႉ ၶႃႈၶႂ်ႈပၼ်ၾၢင်ႉထိုင်ပီႈၼွင်ႉၽူႈပၼ်ႁႅင်းႁဝ်းတႄႉၵေႃႈ ယႃႇပေၼႄၶႃႈၼေႃႈ။ တီႈယူႇတၼ်းသဝ်းႁဝ်းၼႆႉ လွင်ႈသုၼ်ႇတူဝ်ႁဝ်းၼႆႉ ပေႃးပဵၼ်လႆႈၼႆႉ ယႃႇပေၼႄပိူၼ်ႈၼႆႉ လီလိူဝ်သေပိူၼ်ႈသုတ်းယဝ်ႉၼႆၶႃႈဢေႃႈၼႃႇ။ ၺႃးဢေႃႈ သၢႆမွၵ်ႇႁွမ်ဝႃႈ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼၢင်းဝႃႈ ဢေႃႈၶႃႈ မႂ်ႇသုင်ၶႃႈ။ မႃးထႅင်ႈၶႃႈ ယိၼ်းၸူမ်းတႄႉယဝ်ႉၶႃႈ။ ပေႃးငိုၼ်းမိူင်းႁူမ်ႈတုမ်ၶိုၼ်ႈၼႆႉ ၶၼ်ၵုၼ်ႇၵေႃႈဢမ်ႇၵႃႈႁႅင်းၼႆ ၸႂ်ႈၶႃႈ ႁိုဝ် မိူၼ်ႁၢင်ႈၶိုၼ်ႈမႃးဢိတ်းၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းသၢႆငၢႆငဝ်းလၢႆးမိူဝ်ႈလဵဝ်တႄႉ ၶႃႈဝူၼ်ႉဝႃႈတႄႉ လႅပ်ႈတေလီမႃးယူႇၼႃႇၼေႃႈ။ ပိူၼ်ႈၵေႃႈဢုပ်ႇဢူဝ်းၵၼ်ၼေႃႈလူး။ မိူဝ်ႈၼႆႉမီးၶၢဝ်ႇပႃး လွင်ႈတပ်ႉသိုၵ်းၸိုင်ႈတႆးၶႃႈၼေႃႈ SSPP ၶႃႈ မီးၽူႈယႂ်ႇၵူၼ်းလူင်ၶႃႈ ယဝ်ႉၵေႃႈမီးပႃးၵူၼ်းၼုမ်ႇၶႃႈၼႃႇ ၵႂႃႇတီႈၼေႇပျီႇတေႃႇၸိူင်ႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ၵမ်းမႃးတေမႃးဢပ်ႉတဵတ်ႉၼႄပႃးၼႆၶႃႈ။ ဝူၼ်ႉဝႃႈသၢႆငၢႆငဝ်းလၢႆးၵူႈလွင်ႈလွင်ႈတႄႉ လႅပ်ႈတေလီမႃးလိူဝ်သေမိူဝ်ႈၵၢဝ်ႇၵွၼ်ႇပူၼ်ႉမႃးယူႇၼႃႇ။ ဢၼ်ၼႆႉတႄႉၵေႃႈ ပဵၼ်တၢင်းႁၼ်ထိုင်သုၼ်ႇတူဝ်ၵူၺ်းၼႆၶႃႈၼေႃႈ။ သၢႆငၢႆငဝ်းလၢႆးတေပဵၼ်ႁိုဝ်တႄႉတႄႉတႄႉ ႁဝ်းၶႃႈၵေႃႈသိုပ်ႇပႂ်ႉတူၺ်းၵႂႃႇၼႆၶႃႈ။ ဢၼ်ၶႂ်ႈပၼ်တၢင်းၶႆႈၸႂ်တႄႉၵေႃႈၼႆႉ ပီႈၼွင်ႉႁဝ်းၶဝ်ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆႉ ပဵၼ်လွင်ႈလီတႄႉၶႃႈ။ ႁဝ်းလူဝ်ႇတူၺ်းသၢႆငၢႆငဝ်းလၢႆးၼေႃႈ။ မိူၼ်ၸိူင်ႉၼင်ႇမၢင်ၸိူဝ်းတေၶၢႆတီႈလိၼ်တီႈႁိူၼ်းဝႃႈၼႆ တၢင်းႁၼ်ထိုင်ၶႃႈတႄႉ ဢမ်ႇၶၢႆၼႆႉ လီလိူဝ်သေပိူၼ်ႈၼေႃႈၶႃႈၼႃႇ။ ပေႃးဝႃႈသၢႆငၢႆငဝ်းလၢႆးမၼ်းလီၼႆ တီႈလိၼ်တီႈႁိူၼ်းတီႈႁၢင်ႈၼႆႉ မၼ်းတေၵႃႈမႃးဝႃႈၼေႃႈ။ ၵူၼ်း လွင်ႈၵႃႉလွင်ႈၶၢႆမၼ်းလီမႃးၼႆ မိူဝ်ႈလဵဝ်ၼႆႉ ၵူၼ်းၵႃႉၵူၼ်းၶၢႆတႄႉ သၢႆငၢႆငဝ်းလၢႆးလႅပ်ႈတေလီမႃး။ ယွၼ်ႉၵွပ်ႈပိူဝ်ႈဝႃႈ လၢၼ်ႇလႅၼ်လိၼ်တၢင်းမျႃႉဝတီႇဝႃႈႁဝ်းဝႃႈ ႁဵတ်းၸိူင်ႉၼႆ ပိူၼ်ႈၵေႃႈပိုတ်ႇဢဝ်ၶႃႈလူးၼေႃႈ တီႈၶူဝ်မိုတ်ႈၵိုဝ်း မၢႆ 2 လႄႈ ၸိူင်ႉၼႆၼၼ်ႉၼႃႇ။ မႂ်ႇသုင်ၶႃႈ ယွၼ်ႉသင်လႄႈ ၵွမ်ႉဝႃႈ ပေႃႈလဵင်ႉလဵၼ်ႈၽူႈယိင်းၵူၺ်း ငိုၼ်းသမ်ႉပေႃးႁၢႆၵႂႃႇၼေႃႈ။ မၼ်းပဵၼ်ႁဵတ်းၼႆ မၼ်းပဵၼ်ႁဵတ်းၼႆ မၼ်းတေမီးၶွမ်ႇပၼီႇၶႃႈၼေႃႈ ႁဵဝ်ႇၵေႃႈ မၼ်းတေမီးႁုၼ်ႈၸိူင်ႉၼႆၶႃႈၼႃႇ ပိူၼ်ႈတေမီးသိုဝ်ႉႁုၼ်ႈၶၢႆႁုၼ်ႈ ဝႃႈသင်ဝႃႈၸိူင်ႉၼႆၶႃႈ။ မၼ်းၵေႃႈဢိင်ၼိူဝ်လၢႆလၢႆလွင်ႈႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼႆႉ ပိူၼ်ႈၵေႃႈႁၼ်ဝႃႈ ၵူၼ်းသထေးလူင်ၵေႃႉၼႆႉ မီးလွင်ႈႁဵတ်းတၢင်းသၢင်ႈတီႈဢမ်ႇလီၼၼ်ႉၼႃႇၼေႃႈ ပိူၼ်ႈဢမ်ႇယွမ်းႁပ်ႉ ပိူၼ်ႈၵေႃႈဢမ်ႇၶႂ်ႈႁဵတ်းၵၢၼ်ၸွမ်းၼႆႁေလႄႈ ပိူၼ်ႈၵေႃႈၶၢႆႁုၼ်ႈ။ ပေႃးဝႃႈပိူၼ်ႈၶၢႆႁုၼ်ႈၼႆ ႁုၼ်ႈၵေႃႈတူၵ်းၼႃႇ ငိုၼ်းၵေႃႈယွမ်းၵႂႃႇႁဵတ်းၼႆၼၼ်ႉၶႃႈၼႃႇ။ မၼ်းပဵၼ်ႁဵတ်းၼႆဢေႃႈ။ မိူၼ်ၸိူင်ႉၼင်ႇမိူင်း မၢင်မိူင်း မိူင်းယႂ်ႇမိူင်းလူင်ၶႃႈၼေႃႈ မၢင်တီႈမၢင်တွၼ်ႈၼႆႉ ပိူၼ်ႈဢမ်ႇယွမ်းႁပ်ႉၶႃႈၼႃႇ။ မိူဝ်ႈပူၼ်ႉမႃးၵေႃႈ ယၢမ်ႈႁၼ်ၶၢဝ်ႇၶႃႈၼေႃႈ ပဵၼ်ၽူႈပွင်ၵၢၼ်ၶွမ်ႇပၼီႇလူင်ၶႃႈၼေႃႈ ပဵၼ် ပဵၼ်ႁူဝ်ၼႃႈၵၢၼ်ငၢၼ်း ႁဵတ်းၸိူင်ႉၼႆၶႃႈ။ ၵႂႃႇႁႄၵေႃႈ မီးယူႇပွၵ်ႈၼိုင်ႈ ၵႂႃႇလႄႇ ပၢင်မူၼ်ႈသိူဝ်းၼေႃႈ ႁမ်ႉၵႂႃႇလႄႇတင်းၼၢင်းယိင်းထႅင်ႈၵေႃႉၼိုင်ႈ ဢၼ်ဢမ်ႇၸႂ်ႈမေးတူဝ်ၵဝ်ႇ ႁဵတ်းၼႆဢႃႈ။ ၽိူဝ်ႇဝႃႈပဵၼ်ၶၢဝ်ႇယဝ်ႉၼႆၵေႃႈ လိုၼ်းသုတ်းၼႆႉ လႆႈဢဝ်ပုၼ်ႈၽွၼ်းၼႆ ယွမ်းထွၼ်တူဝ်ဢွၵ်ႇၵၢၼ်ၵမ်းလဵဝ်ၶႃႈၼႃႈ။ တီႈႁဵတ်းၵၢၼ်ပိူၼ်ႈၵေႃႈ ဢမ်ႇပၼ်ႁႅင်း ႁဵတ်းၸိူင်ႉၼႆၼၼ်ႉၶႃႈၼႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေႁၼ်လႆႈဝႃႈ မၢင်မိူင်းၼႆႉ ပိူၼ်ႈတေဝႆႉၼၵ်းလွင်ႈၼႃႈႁေႃတေႃႇႁိူၼ်းၶႃႈၼေႃႈ။ ပေႃးဝႃႈတႄႇၼႃႈႁိူၼ်းယဝ်ႉၵေႃႈ တေဝႆႉၼၵ်းၼိူဝ်မေးၼၢင်းတူဝ်ၸဝ်ႈၵဝ်ႇ လုၵ်ႈလၢင်းၼၢင်းမေး ဝႃႈႁင်ဝႃႈ ႁဵတ်းၸိူင်ႉၼႆၼေႃႈ။ ႁႂ်ႈပေႃးၵႂႃႇလဵၼ်ႈမေးယႃႈၼၢင်းယိင်းၵေႃႉၼၼ်ႉၵေႃႉၼႆႉၼႆ မၼ်း ပိူၼ်ႈႁဵတ်းၶႃႈၼေႃႈ။ ၵွပ်ႈပိူဝ်ႈႁင်ၼႆ ယွၼ်ႉဝႃႈမၢႆမီႈၵေႃႈ မၼ်းႁမ်ႉသုမ်ႇငမ်းဝႆႉပႃးၼေႃႈ လွင်ႈၾိင်ႈတူင်ႇဝူင်းၵူၼ်းၼႆ ပိူၼ်ႈၵေႃႈဢမ်ႇယွမ်းႁပ်ႉ။ ၵွပ်ႈၼၼ်လႄႈ ဢၼ်ၶႃႈၶႂ်ႈလၢတ်ႈတႄႉၵေႃႈ ၼႂ်းတူင်ႇဝူင်းႁဝ်းၶႃႈၵေႃႈ မိူၼ်ၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈႁၼ်ၽူႈလႂ်ၽႂ်တီႈမီးလွင်ႈႁဵတ်းတၢင်းသၢင်ႈဢမ်ႇလီၼႆ ပေႃးဝႃႈဢမ်ႇလီၼႆ မၼ်းၵေႃႈဢမ်ႇလီပၼ်ႁႅင်းၼၼ်ႉၶႃႈၼႃႈ။ ပေႃးဝႃႈႁဝ်းၶႃႈပၼ်ႁႅင်းၵူၼ်းႁဵတ်းဢမ်ႇလီၼႆ ၼႂ်းတူင်ႇဝူင်းႁဝ်းၶႃႈၼၼ်ႉ မၼ်းၵေႃႈတေမီးမႃးၵူၼ်းဢမ်ႇလီတိၵ်းတိၵ်း။ ပေႃးဝႃႈႁူမ်ႈၵၼ်သၢၼ်ၶတ်းၵူၼ်းဢၼ်ႁဵတ်းဢမ်ႇလီၼႆ ၼႂ်းတူင်ႇဝူင်းႁဝ်းၶႃႈၼၼ်ႉ ၵူၼ်းဢၼ်ႁဵတ်းဢမ်ႇလီဢမ်ႇလၵ်ႉ မၼ်းၵေႃႈတေယွမ်းၵႂႃႇ ႁဵတ်းၸိူင်ႉၼႆဢေႃႈ။ မၼ်းပဵၼ်ႁဵတ်းၼႆဢေႃႈၶႃႈ။ ပေႃးဝႃႈတူင်ႇဝူင်းပိူၼ်ႈယွမ်းႁပ်ႉယဝ်ႉၼႆ လွင်ႈႁဵတ်းသၢင်ႈၼႃႈၵၢၼ်တၢင်းငၢၼ်းၼႆ ပိူၼ်ႈၵေႃႈဢမ်ႇၶႂ်ႈႁူမ်ႈမိုဝ်းၸွမ်း၊ လွင်ႈၵႃႉလွင်ႈၶၢႆ ပိူၼ်ႈၵေႃႈဢမ်ႇႁူမ်ႈမိုဝ်းၸွမ်း ႁဵတ်းၸိူင်ႉၼႆ မၼ်းၵေႃႈတိူဝ်ႉၼႃႈၵၢၼ်တၢင်းငၢၼ်း။ ပေႃးဝႃႈႁဵတ်းၵၢၼ်မၢင်တီႈမၢင်တီႈၼႆႉ ပိူၼ်ႈလိုပ်ႈဢွၵ်ႇၵၢၼ်ၵွၼ်ႇၶႃႈၼႃႈ။ ပေႃးဝႃႈ ၼွၵ်ႈၸႂ်မေးၼၢင်း မိူၼ်ၸိူင်ႉဝႃႈမီးမေးယူႇယဝ်ႉ ၵႂႃႇလဵၼ်ႈၽူႈယိင်းထႅင်ႈ၊ ၽူႈယိင်းမၢင်ၵေႃႉၵေႃႈ ပိူၼ်ႈမီးမေးယူႇၵေႃႈ ၵႂႃႇၵဝ်းၽူဝ်ပိူၼ်ႈလႄႈ ၸိူင်ႉၼႆၼႃႈ။ ပေႃးယဝ်ႉၵေႃႈ ပေႃးဝႃႈၵႂႃႇၵဝ်းၺႃးၽူဝ်ပိူၼ်ႈ ဢၼ်တီႈပိူၼ်ႈလူင်းလၢႆးမိုဝ်း ၵိၼ်ၶႅၵ်ႇၵူပ်ႉၵူႈဢဝ်ၵၼ်ပဵၼ်တၢင်းၵၢၼ်ၼၼ်ႉၶႃႈၼႃႈ ယင်းၸၢင်ႈၺႃးမေးလူင်ပိူၼ်ႈၸွႆႈတြႃးထႅင်ႈ ဢလူၺ်း လႆႈယေႃႇငိုၼ်းၼႆႉ တင်းၼမ်တင်းလၢႆၶႃႈၼႄႈ။ မၢင်မိူင်းၼႆႉ ပိူၼ်ႈမီးပိူင်ဝႆႉႁဵတ်းၸိူင်ႉၼၼ်ၼႆဢေႃႈၶႃႈ။ ၵွပ်ႈၼၼ်လႄႈ ၼႃႈႁေႃတေႃႇႁိူၼ်းပိူၼ်ႈၼႆႉၵေႃႈ မၼ်ႈၵိုမ်းၶႃႈၼေႃႈ၊ ပိူၼ်ႈလႃႈလီႈၼွၵ်ႈၸႂ်ၵၼ် ႁဵတ်းၼႆၼၼ်ႉၶႃႈၼႃႈ။ လိူဝ်သေဝႃႈ မၼ်းၽိတ်းသိၼ်ၽိတ်းထမ်းယဝ်ႉၵူၺ်းဢမ်ႇၵႃး မၼ်းၵေႃႈႁႂ်ႈမီးမၢႆမီႈသုမ်ႇငမ်းဝႆႉပႃး မီးတူတ်ႈတၢမ်ႇႁႅင်း ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ လွင်ႈသိုၵ်းလွႆၽႃႇၵူၼ်းမိူင်းၼၼ်ႉ မႂ်ႇသုင်ၶႃႈ လွင်ႈသိုၵ်းလွႆၽႃႇၵူၼ်းမိူင်းယဝ်ႉ ႁႅမ်ၼႃႈၵူၼ်းၸဵပ်းၼၼ်ႉ တိူဝ်ႉၸႂ်ၸွမ်းတႄႉယဝ်ႉ။ သိုၵ်းၸုမ်းလႂ်ၵေႃႈယဝ်ႉ ပေႃးဢမ်ႇမီးလွင်ႈပၢႆးဝူၼ်ႉပၢႆးမိူင်းၵေႃႈ ပဵၼ်ၸိူင်ႉၼၼ်ယဝ်ႉဝႃႈ။ ဢေႃႈၶႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ဢၼ်တႄႉမၼ်း သိုၵ်းၼႆႉ မၼ်းလူဝ်ႇၵႅတ်ႇၵင်ႈၵူၼ်းမိူင်းၼႃႇ။ ႁဵတ်းသင်ႁမ်ႉၵႂႃႇႁဵတ်းၼၼ်တီႈၵူၼ်းမိူင်းဢမ်ႇႁူႉ ဢၼ်ၼႆႉၵေႃႈ ပဵၼ်လွင်ႈတီႈလီပႅၵ်ႇၸႂ်တႄႉတႄႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၵူၼ်းသိုၵ်းၼႆႉ တပ်ႉသိုၵ်းၶႃႈၵေႃႈၼေႃႈ မိူဝ်ႈပိူၼ်ႈပိုၼ်ၽၢဝ်ႇၼၼ်ႉ ပိူၼ်ႈၵေႃႈတေဝႃႈ ၵႅတ်ႇၵင်ႈၵူၼ်းမိူင်းၶႃႈ ပိူဝ်ႈတႃႇၵူၼ်းမိူင်းလႆႈယူႇသဝ်းၵတ်းယဵၼ် ဝႃႈႁင်ဝႃႈ ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ။ ၶႃႈႁဝ်းၵေႃႈ ယူႇမိူင်းတႆးသေ ႁပ်ႉထွမ်ႇပၼ်ႁႅင်းယူႇၼႆၼေႃႈ။ ဢေႃႈ ယူႇတႃႈၵုင်ႈသေ ႁပ်ႉထွမ်ႇပၼ်ႁႅင်းယူႇၼႆၼေႃႈ။ ဢမ်ႇမီးၾွၼ်ႉတႆးၶႃႈလႄႈဢေႃႈၼႆ။ ဢေႃႈ ဝႃႈၼၼ်ၶႃႈ။ ယိၼ်းၸူမ်းၼမ်ၼမ်ၶႃႈ တီႈတူင်ႉတၵ်ႉပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ဢမ်ႇပဵၼ်သင်ၶႃႈ တႅမ်ႈမႃးလိၵ်ႈသင်ၵေႃႈလႆႈၼႆၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၼႆၶႃႈ။ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈဢေႃႈၼႃႇ။ ပဵၼ်ၵူၼ်းမိူင်းတႆးၼႆၶႃႈၼေႃႈ။ လႆႈပၢႆႈၽေးသေၵေႃႈ မႃးယူႇသဝ်းဝႆႉယူႇတီႈဝဵင်းတႃႈၵုင်ႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ယိၼ်းၸူမ်းတႄႉၶႃႈ။ ၸႂ်ဢမ်ႇလီတႄႉၶႃႈၼေႃႈ တီႈလႆႈပၢႆႈၽေး ၼၼ်ႉယဝ်ႉဝႃႈၼေႃႈ။ မိူင်းလႂ်တီႈလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈလႆႈပၢႆႈၽေးၼႆ မၼ်းတိူဝ်ႉၶိူၵ်ႈၼႃႇၼေႃႈ။ တိူဝ်ႉၶိူၵ်ႈလွင်ႈၼႃႈၵၢၼ်တၢင်းငၢၼ်း လွင်ႈၵၢၼ်ႁဵၼ်းၵၢၼ်သွၼ် လႄႈၸိူင်ႉၼႆၼႃႇ။ ယူႇတီႈႁူဝ်ပၢင်ႇ ၼမ်ႉတိုၵ်းသေထွမ်ႇယူႇၶႃႈ။ ဢေႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ။ ႁူဝ်ပၢင်ႇၵုၼ်လူင်ၼႆႉ ၸိုဝ်ႈသဵင်ယႂ်ႇၶႃႈၼႃႇ။ ၶႃႈသႂ်ႇမၢၵ်ႇၶွမ်ႇဝႃႈ ဢူဝ်း ၸိုဝ်ႈသဵင်ယႂ်ႇၼႃႇ ဝဵင်းၼႆႉၼႆၼေႃႈ။ ယင်းတိုၵ်ႉဝူၼ်ႉယူႇ ပေႃးမီးတိုဝ်ႉတၢင်းၼႆ ၶႂ်ႈၵႂႃႇဢႅဝ်ႇ ၸိူင်ႉၼႆၼေႃႈ။ တီႈလႂ်ၵေႃႈ ၶႂ်ႈၵႂႃႇမူတ်းလႄႈၼႆႉ ပေႃးမီးတိုဝ်ႉတၢင်းၶႃႈၵႂႃႇၼေႃႈ။ တူင်ႉတၵ်ႉၵၼ်ဝႃႈလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်။ ပေႃးဝႃႈႁဝ်းၶႃႈမႃးတူၺ်းမိူင်းတႆးၼႆႉ ဢလူဝ်း မၼ်းပဵၼ်မိူင်းႁၢင်ႈလီၶႃႈၼေႃႈ ၵတ်းၸိုၼ်ႈယဵၼ်ၸႂ် ဢမ်ႇၵတ်းႁႅင်း ဢမ်ႇမႆႈႁႅင်း။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇဝႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ဢမ်ႇႁိုင်သင်ၵေႃႈ သမ်ႉပေႃးတေၶဝ်ႈဝႃႇထႅင်ႈယဝ်ႉၶႃႈၼေႃႈ။ ၶၢဝ်းယၢမ်းၼႆႉတႄႉၵေႃႈ ဝႆးတႄႉၼႆၶႃႈ။ မိူဝ်ႈဝႃးၼႆႉ ႁဝ်းၶႃႈၵေႃႈ လႆႈထွမ်ႇၵႂႃႇၶၢဝ်ႇငၢဝ်း ၸဝ်ႈပေႃႈသိၼ်ထမ်း ၶႂႃဝူၼ်ႉၸုမ်ႉၶႃႈၼေႃႈ ၵေႃႈယေႃးတူဝ်ႁွတ်ႈထိုင်ၵႂႃႇတီႈမိူင်းၽူႇထၢၼ်ၼႆၶႃႈဝႃႈၼႆ ၵႂႃႇတီႈၼိူဝ်လွႆဢၼ်ထွတ်ႈမျၢတ်ႈၼႆဢေႃႈ ပိူဝ်ႈတႃႇႁၢင်ႈႁႅၼ်းတိုဝ်းၵမ်သိၼ်ထမ်းၼႂ်းဝႃႇၼႆၶႃႈ။ တူင်ႉတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ မီးပီႈၼွင်ႉႁဝ်းၶဝ် တူင်ႉတၵ်ႉတွၼ်ႈႁူဝ်ၸႂ်မႃးၼႆ ၸိူင်ႉၼႆဢႃႈၼေႃႈ တွၼ်ႈၼိဝ်ႉမိုဝ်းမႃးလႄႈ ၸိူင်ႉၼႆၶႃႈ ယိၼ်းၸူမ်းတႄႉၶႃႈ။ မႃးထႅင်ႈၶႃႈ ၶူဝ်းၶွင်မိူင်းၶႄႇ ဢၼ်တူႉဢၼ်ပွမ်ၼၼ်ႉ ၶဝ်ဢမ်ႇၶၢႆလႆႈၼႂ်းမိူင်းၶႄႇလႄႈ ၶဝ်ဢဝ်ဢွၵ်ႇၶၢႆတၢင်ႇမိူင်းဢေႃႈၼၼ်ႉ ပေႃးပဵၼ်မိူင်းဢၼ်ၽူႈၼမ်းမိူင်း ဢမ်ႇႁၵ်ႉၵူၼ်းမိူင်းၼၼ်ႉ တိုၼ်းၺႃးဢၼ်ပွမ်ၼမ်ဢမ်ႇႁၢင်ႉယဝ်ႉ။ ၶၢဝ်ႇမၢၵ်ႇၼင်လူၵ်ႈၼၼ်ႉ ဢဝ်မႃးဢပ်ႉတဵတ်ႉပၼ်ၼမ်ၼမ်ၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လီၶေႃးၶူမ်တႄႉၶႃႈၼေႃႈ။ ပေႃးဝႃႈၵိၼ်ၺႃးဢၼ်တူႉဢၼ်ပွမ်မၼ်းၼႆ ပီႈၼွင်ႉၶႃႈ ဝူၼ်ႉတူၺ်းလေႃႇ မၼ်းတေတိူဝ်ႉၶိူင်ႈဢင်ႇၵႃႇတူဝ်ၶိင်းတၢင်းၼႂ်းႁဝ်းၼႆႉ တၢၼ်ႇႁိုဝ်ၼေႃႈ တပ်းတႆ မၢၵ်ႇႁူဝ်ၸႂ် ဝႃႈသင်ဝႃႈၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇ ဢၼ်တႃးတၢင်းၼွၵ်ႈၼႆႉၵေႃႈ မၼ်းတေတိူဝ်ႉတေႃႇၽိဝ်ၼိူဝ်ႉၽိဝ်ၼင်ၼႃႇ။ ၵေႃႈၸႂ်ဢမ်ႇလီၸွမ်းၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉဝႃႈ ယႃႇပေသိုဝ်ႉၵိၼ်ၼႆ ၵူၼ်းမိူင်းၼႆႉလႃႈသိုဝ်ႈသိုဝ်ႈၼႃႇ ဢမ်ႇဝႃႈပိူၼ်ႈဝႃႈႁဝ်းပႃးၸဵမ်တူဝ်ၶႃႈၼႃႇ ႁဝ်းၵေႃႈတူၺ်းဢမ်ႇဢွၵ်ႇၼေႃႈ ဝႃႈဢၼ်လႂ်ပဵၼ်ဢၼ်တူႉဢၼ်ပွမ်ဢႃႈ ၸွင်ႇဝႃႈၼၼ်ၶႃႈၼေႃႈ။ ပေႃးဢမ်ႇၸႂ်ႈၾၢႆႇပၢႆးယူႇလီ ၾၢႆႇၽူႈလူင်ႉလႅၼ်ႇၶဝ်သင်ၶဝ်ၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈယူႇၼႂ်းပိုၼ်ႉတီႈ မၢင်တီႈ မၢင်တီႈ တီႈမၼ်းမီးတီႈဢၼ်ၵႂႃႇသိုဝ်ႉယဝ်ႉ မၼ်းဢၼ်လွတ်ႈၽေးၼႆၼၼ်ႉတႄႉ ႁဝ်းၶႃႈၵႂႃႇလိူၵ်ႈသိုဝ်ႉတီႈဢၼ်ႁဝ်းယုမ်ႇယမ်တမ်းၸႂ်လႆႈတီႈသုတ်းၼၼ်ႉၶႃႈၼေႃႈ။ ၶၢဝ်ႇမၢၵ်ႇၼင်လူၵ်ႈၼၼ်ႉ ဢေႃႈၶႃႈ တေၶတ်းၸႂ်ဢဝ်မႃးဢပ်ႉတဵတ်ႉၼႄၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ တႄႇယူႇယဝ်ႉၼႆၶႃႈၼေႃႈ။ ဢူဝ်းႁူဝ်း ၵေႃႈလႆႈႁၼ်ၵူၼ်းတင်းၼမ်တင်းလၢႆၶႃႈၼေႃႈ ပိူၼ်ႈၵေႃႈတိုၼ်ႇတဵၼ်ႈၸွမ်းၼႆၶႃႈၼႃႇ။ ဢၼ်တႃႇတေၵႂႃႇတူၺ်းတီႈပၢင်ပိတ်ႉမၢၵ်ႇၼင်တႄႉ ဢလူဝ်ႇ ၵႂႃႇတူၺ်းလၢႆလၢႆၼႆႉ ဢမ်ႇလႆႈၶႃႈၼေႃႈ။ လႆႈငိၼ်းၶၢဝ်ႇဝႃႈ တေလႆႈသိုဝ်ႉဝႆႉၶဝ်ႈတူၺ်းမၼ်းၼႆၶႃႈဝႃႈၼႆၼႃႇ ႁၼ်ပိူၼ်ႈဢုပ်ႇၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၵေႃႈတေဢဝ်မႃးဢပ်ႉတဵတ်ႉၼႄပၼ်ၵႂႃႇၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ တိူဝ်ႉၸႂ်ၸွမ်းမႄႈၵဵပ်းလုၵ်ႈ ဢၼ်ပႃးၸႂ်သေ လုမ်းလႃးလုၵ်ႈ ၸဵမ်မိူဝ်ႈယူႇၼႂ်းတွင်ႉပုၼ်ႉၼေႃႈၼႆ။ မႅၼ်ႈယဝ်ႉၶႃႈ ၼႆႉၵေႃႈယုမ်ႇယမ်ဝႃႈ တေၸၢင်ႈပဵၼ်တွၼ်ႈသွၼ်ၶႃႈၼေႃႈ တွၼ်ႈတႃႇၵူၼ်းၸိူဝ်းတီႈဢၼ်ဝူၼ်ႉ တေၵႂႃႇဢဝ်လုၵ်ႈပိူၼ်ႈမႃးၵဵပ်းလဵင်ႉႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၵေႃႈ ၵႂႃႇဢဝ်လုၵ်ႈပိူၼ်ႈမႃးလဵင်ႉသေ ပဵၼ်လုၵ်ႈလီလၢင်းၵႃႈၶႃႈၼေႃႈ ဝႃႈငၢႆႈထွမ်ႇၵႂၢမ်းၼႆ ၸိူဝ်းၼႆႉၵေႃႈမီးယူႇၼေႃႈ။ မၢင်ၸိူဝ်းၵႂႃႇဢဝ်လုၵ်ႈပိူၼ်ႈမႃးလဵင်ႉသေ ပေႃႈမႄႈပိူၼ်ႈမႃးယွၼ်းၶိုၼ်းဝႃႈ၊ မၢင်ၸိူဝ်းသမ်ႉၵႂႃႇဢဝ်လုၵ်ႈပိူၼ်ႈမႃးလဵင်ႉသေ ယႂ်ႇမႃးယဝ်ႉၵေႃႈ ဝႃႈယႃႇပဵၼ်ဢုပၢတ်ႈဢူးလေး ႁဵတ်းၼႆၵေႃႈ မၼ်းမီးၶႃႈၼေႃႈ။ မၼ်းမီးလၢႆလၢႆမဵဝ်း ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ။ မႂ်ႇသုင်ၶႃႈ ယူႇတီႈမူႇၸေႊ ထွမ်ႇယူႇၶႃႈ။ ဢေႃႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ မိူဝ်ႈလဵဝ်လႆႈႁၼ် ပိူၼ်ႈၵူတ်ႇထတ်းႁႅင်းၵၢၼ်ၼမ်ႁႅင်းတႄႉၼေႃႈ တီႈၼႂ်းမိူင်းထႆးဝႃႈ။ မႅၼ်ႈဢေႃႈ ပိူၼ်ႈထတ်းႁႅင်းတႄႉတႄႉၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ ဢဝ်သင်ဝႃႈ ဝတ်းဝႆႉဢမ်ႇတဵမ်ထူၼ်ႈဝႃႈ သင်ဝႃႈၸိူင်ႉၼႆႁဵတ်းၼႆၼေႃႈ။ ဢၼ်ဢဝ်ၶၢဝ်ႇငၢဝ်းၼွၵ်ႈမိူင်းၼႂ်းမိူင်းမႃးဢပ်ႉတဵတ်ႉပၼ်ၼႆႉ ယိၼ်းၸူမ်းတႄႉၶႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈၼေႃႈ တီႈပၼ်ဢဵၼ်ပၼ်ႁႅင်း။ ပီႈပီႈၼွင်ႉၼွင်ႉႁဝ်းၶႃႈ ၵေႃႉလႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းၶႃႈႁဝ်းဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉၶႃႈၼေႃႈ တီႈႁိူၼ်းသီလႅင်ၼႆႉၶႃႈၼႃႇ။ ဢၼ်ၼႆႉၵေႃႈပဵၼ်ၶွင်ႉသုၼ်ႇတူဝ်ၶႃႈၼႆၶႃႈၼေႃႈ။ ဢမ်ႇဝႃႈၶႃႈၵႂႃႇတီႈလႂ်ၼႆ ၶႃႈၵေႃႈတေၸၢင်ႈမႃးတွင်ႈတၵ်ႉပီႈၼွင်ႉႁဝ်းၶႃႈတႃႇသေႇ ၸိူင်ႉၼႆၼေႃႈ။ မႃးထႅင်ႈၶႃႈ မိူဝ်ႈတႄႇမၼ်းၼၼ်ႉ ထုၵ်ႇလီလူင်းလၢႆးမိုဝ်းၵၼ်လီယဝ်ႉ ၸင်ႇဢဝ်လုၵ်ႈဢွၼ်ႇမႃးလဵင်ႉ ပေႃးပဵၼ်လႆႈ မႄႈတႄႉတႄႉၶွင်လုၵ်ႈဢွၼ်ႇၼၼ်ႉ ထုၵ်ႇလီပၼ်ၶိုၼ်း ငိုၼ်းဢၼ်ၸႂ်ႉၸၢႆႇပၼ်ၶိုၼ်းၼႆၶႃႈဝႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈ လႆႈႁူႉဝႃႈ မိူဝ်ႈတေဢဝ်လုၵ်ႈဢွၼ်ႇမႃးၼၼ်ႉၵေႃႈ ၶဝ်လႆႈဢုပ်ႇဢူဝ်းၵၼ်လီလီ ပေႃးယဝ်ႉၵေႃႈ လူင်းလၢႆးမိုဝ်း ပဵၼ်ၶၵ်ႉပဵၼ်တွၼ်ႈ ၵူႈလွင်ႈလွင်ႈ ႁဵတ်းၼႆၶႃႈဝႃႈၼႆၼႃႇ။ ဢဝ်ၵႂႃႇဢဝ်မႃး ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ 6 လိူၼ်ၶႃႈၼေႃႈ လုၵ်ႈဢွၼ်ႇၼႆႉ တိုၵ်ႉလီႁၵ်ႉလီပႅင်းၼေႃႈ။ သမ်ႉဝႃႈမႃးယွၼ်းၶိုၼ်းၼႆ မႄႈလုၵ်ႈဢွၼ်ႇၼၼ်ႉတႄႉၵေႃႈ လၢတ်ႈဝႃႈ မိူဝ်ႈၼၼ်ႉၼႆႉ မႄႈထဝ်ႈၶဝ်ဢမ်ႇႁူႉ မိူၼ်ၸိူင်ႉဝႃႈ ဝႃႈႁႂ်ႈမႄႈထဝ်ႈလုၵ်ႈဢွၼ်ႇၼၼ်ႉႁူႉယဝ်ႉၵေႃႈ ဢမ်ႇယွမ်းၼၼ်ႉၼႃႇၼေႃႈ။ ၶႂ်ႈဢဝ်လၢၼ်မႃးလဵင်ႉႁႃႉသင်ႁႃႉ ႁဵတ်းၼႆၼေႃႈ။ ၵမ်းၼႆႉ ၶဝ်ၵေႃႈမႃးယွၼ်းၶိုၼ်းၼႆ ၽိူဝ်ႇဝႃႈၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ၼႆႉ ၵေႃႈလႆႈႁၼ်ပိူၼ်ႈႁတ်းပၼ်တၢင်းႁၼ်ထိုင် မိူၼ်ၸိူင်ႉပီႈႁဝ်းပၼ်တၢင်းႁၼ်ထိုင်မႃးၼႆႉဝႃႈ ပေႃးဝႃႈ လူင်းလၢႆးမိုဝ်းၵူႈလွင်ႈလွင်ႈယဝ်ႉ ႁႂ်ႈမႃးယွၼ်းလုၵ်ႈဢွၼ်ႇၶိုၼ်းၵေႃႈ လူဝ်ႇယေႃႇပၼ်ၶိုၼ်း ငိုၼ်းၵႃႈၸႂ်ႉၸၢႆႇၸိူဝ်းၼၼ်ႉ ဝႃႈသင်ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ မႃးထႅင်ႈၶႃႈ ဢမ်ႇလီဢဝ်ၶိုၼ်းၶႃႈ ပေႃးပၼ်တႄႉယဝ်ႉ ဢေႃႈ ဢမ်ႇလီဢဝ်ၶိုၼ်းၶႃႈၼႆၼေႃႈ။ ဢေႃႈ ၼၼ်ႉယဝ်ႉၶႃႈ မၼ်းၵေႃႈပဵၼ်ၵႂႃႇၸိူင်ႉၼၼ်ၼႆဝႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ၵူၼ်းထဝ်ႈၵႆႉလၢတ်ႈၼႄဝႃႈ ပဵၼ်လုၵ်ႈတိၼ်လီၼႆၼေႃႈ။ ဢေႃႈ ဝႃႈၼၼ်ၼေႃႈ။ ၼၼ်ႉယဝ်ႉဝႃႈၼေႃႈ။ ဢဝ်လုၵ်ႈပိူၼ်ႈမႃးလဵင်ႉၼႆၵေႃႈ ၸိူင်ႉဝႃႈၼၼ်ႉယဝ်ႉဝႃႈ မၢင်ၵေႃႉၵေႃႈ လႆႈမိူၼ်ၼင်ႇၸႂ်ၵႂႃႇၼေႃႈ မၢင်ၸိူဝ်းၵေႃႈ သမ်ႉလႆႈၼႅင်ၸႂ်ၼႆၼႃႇ။ မၼ်းၵိုင်ႇတၢၼ်ႇလႄႈ ၵိုင်ႇငၢမ်ႇၵၼ်တင်းၼမ်ႉငိူဝ်ႈ မၼ်းၼၢင်းယဝ်ႉ ၵၼ်တေႃႇၶႃႈ ၶႂ်ႈၶေႃဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈၼၢင်းၵေႃႉၼိုင်ႈ တီႈဢၼ်ဢဝ်ငိုၼ်းဢဝ်ၶမ်းမႃးၼႄပိူၼ်ႈၼႆၶႃႈၼေႃႈ။ မၢင်ၵေႃႉၼႆႉၶႃႈၼႃႇ ၶဝ်ၵေႃႈၸိူၵ်ႈၼေႃႈ ဢဝ်ငိုၼ်းဢဝ်ၶမ်းမႃးၼႄပိူၼ်ႈၼႆႉ လူဝ်ႇ မၼ်းပဵၼ်လွင်ႈတၢင်းၵျေႃႇႁိုဝ်ၵေႃႈဢမ်ႇႁူႉ။ မၢင်ၵေႃႉၼႆႉ ၶႂ်ႈႁႂ်ႈပိူၼ်ႈထၢင်ႇယႂ်ႇႁႂ်ႈၼႆယူႇၼေႃႈ။ ဢၼ်ပီႈၼွင်ႉႁဝ်းၶႃႈဝူၼ်ႉဝႃႈ ၵူၼ်းတီႈဢၼ်ဢဝ်ငိုၼ်းဢဝ်ၶမ်းမႃးၼႄပိူၼ်ႈၼႆႉ ပဵၼ်ယွၼ်ႉၵွပ်ႈပိူဝ်ႈသင် ပၼ်တၢင်းႁၼ်ထိုင်မႃးလႆႈၶႃႈ။ ၶႂ်ႈၼႄပိူၼ်ႈဝႃႈ ၸဝ်ႈၵဝ်ႇမီးႁႃႉ ဢမ်ႇၼၼ်ၵေႃႈ ၶႂ်ႈၼႄ ၶႂ်ႈႁႂ်ႈပိူၼ်ႈထၢင်ႇယႂ်ႇၸဝ်ႈၵဝ်ႇႁႃႉ လႄႈၸိူင်ႉၼႆၼေႃႈ။ မႃးထႅင်ႈၶႃႈ ဢမ်ႇမေႃဝူၼ်ႉၸွမ်းသင်ယဝ်ႉဢႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ။ သၢႆငၢႆငဝ်းလၢႆး ပွတ်းဝၼ်းဢွၵ်ႇၵၢင် ဢေႃႈ ၼၼ်ႉယဝ်ႉၶႃႈ ပွတ်းဝၼ်းဢွၵ်ႇၵၢင်ၼႆႉ မၢင်ပွၵ်ႈၵေႃႈ သမ်ႉပေႃးၶႂ်ႈၵႂၢင်ၸွမ်း ၼႂ်းၵႄႈၼႂ်းၵၢင်မၼ်းၶႃႈၼေႃႈ။ ပိူၼ်ႈတေႁိုဝ်တႄႉတႄႉၵေႃႈ ဢမ်ႇႁူႉယဝ်ႉ တေၵိုတ်းတိုၵ်းႁႃႉ တေတိုၵ်းႁႃႉၼႆ မိူဝ်ႈလဵဝ်တႄႉၵေႃႈ မိူၼ်ႁၢင်ႈၶိုၼ်းယဵၼ်ဝႆႉ ၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ ၼႄတၢင်းၵိၼ်ၵူၺ်းၵေႃႈလႆႈယူႇ ငိုၼ်းၶမ်းဢမ်ႇထုၵ်ႇလီၼႄ ၼႆဝႃႈ။ ၼၼ်ႉယဝ်ႉဢေႃႈၼေႃႈ ဢလူဝ်ႇ ဢဝ်ငိုၼ်းဢဝ်ၶမ်းလူင်းမႃးၼႄ ၼႆဝႃႈ။ ယဝ်ႉၵေႃႈ ႁၢမ်ႈၼႄပႃးထႅင်ႈ တီႈႁိူၼ်းၼေႃႈ ၶွင်ၼႆႉ ၶွင်ၼႆႉ ပဵၼ်လီပဵၼ်ၼႆ သင်သိင်ၸိူင်ႉၼႆၼႆ ပိူၼ်ႈၵေႃႈႁူႉႁၼ်မူတ်းဢေႃႈၼေႃႈ။ ၼႂ်းႁိူၼ်းၼႆႉ မီးၸိူင်ႉႁိုဝ်ၸိူင်ႉႁႃၽွင်ႈ မီးၶွင်လႄႈ ပဵၼ်ႁိုဝ်ပဵၼ်ႁႃၽွင်ႈ ႁဵတ်းၼႆၶႃႈၼႃႇ။ မႃးထႅင်ႈ ၵမ်းၼႆႉၶႃႈ တေမႃးဢၢၼ်ႇတီႈၼႂ်းပဵၼ်တွၼ်ႈပဵၼ်တွၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ မႂ်ႇသုင်ၶႃႈ တိူဝ်ႉၸႂ်ၸွမ်းမႄႈၵဵပ်း ဢၼ်လုမ်းလႃးလုၵ်ႈဢွၼ်ႇ ၸဵမ်မိူဝ်ႈလုၵ်ႈတိုၵ်ႉယူႇၼႂ်းတွင်ႉၼၼ်ႉၼေႃႈ ၼႆ။ မႅၼ်ႈယဝ်ႉၶႃႈ လုမ်းလႃးၸဵမ်မိူဝ်ႈတိုၵ်ႉယူႇၼႂ်းတွင်ႉ ဝႃႈၼၼ်။ မႄႈၵဵပ်းၼၼ်ႉ သိုပ်ႇဢဝ်တၢင်းၽိတ်းၶဝ် ႁႂ်ႈၶဝ်သၢႆႈတႅၼ်းၶိုၼ်း ပဵၼ်သၢမ်ပုၼ်ႈၵေႃႈလႆႈလူးၼၼ်ႉဝႃႈ။ ဢေႃႈ မိူဝ်ႈလဵဝ်ၼႆႉတႄႉၵေႃႈ ႁၼ်ပိူၼ်ႈဢုပ်ႇဢူဝ်းၵၼ်ၸိူင်ႉၼၼ်ၼေႃႈဝႃႈ ပေႃးဝႃႈၶဝ်မႃးဢဝ်ၶိုၼ်းၵေႃႈ လူဝ်ႇႁႂ်ႈၶဝ်ယေႃႇတႅၼ်း ဝႃႈၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ၼိုင်ႈ ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ဢၼ်ၶႄႇၶဝ်ႁဵတ်းဢွၵ်ႇ ၶဝ်ႈၶႆႇ တၢင်းၵိၼ်တူႉပွမ် ၶိူင်ႈၸၢၵ်ႈ ၶိူင်ႈၶႅမ်ႇမီႇၶႄႇ ဢၼ်ႁဵတ်းဢွၵ်ႇ ယႃႈမဝ်းၵမ် ၸုမ်းယွၵ်ႇလႅၼ်ၵိၼ်ငိုၼ်း လွမ်ႉႁူဝ်ႉၶဝ်ႈမိူင်းတႆးမႃး လၢႆတီႈလၢႆပွၵ်ႈ ပိၵ်ႉၶူဝ်းၵူၼ်ႇၶၢႆ ဢၼ်ၵူၼ်းမိူင်းတႆးႁဵတ်းဢွၵ်ႇၸိူဝ်းၼႆႉ ပဵၼ်ၶႄႇလၢႆလၢႆၶႃႈဝႃႈ။ ဢူဝ်းႁူဝ်း ၼေႃႈ။ ယိၼ်းၸူမ်းတႄႉၶႃႈဢေႃႈ တီႈၽိူမ်ႉထႅမ်ၶေႃႈမုၼ်း ယဝ်ႉၵေႃႈ ဢုပ်ႇဢူဝ်းလၢတ်ႈၼႄမႃးၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ဢၼ်ၶႃႈႁဝ်းယၢမ်ႈႁၼ်တူဝ်ထူပ်းမႃးတႄႉ ယင်းဢမ်ႇၸႂ်ႈၵႂႃႇၵဵပ်းဢဝ်လုၵ်ႈပိူၼ်ႈမႃး သွင်ပီႈၼွင်ႉ ၵႂႃႇၵိူတ်ႇလုၵ်ႈဝၼ်းလဵဝ်ၵၼ် ၵေႃႉပဵၼ်ပီႈလူဝ်းသမ်ႉလုၵ်ႈလူႉသဵင်ႈ ၵေႃႉပဵၼ်ၼွင်ႉယိင်း ၽူဝ်သမ်ႉမႄႈသဵင်ႈသေလႄႈ ပီႈလူဝ်းလႆႈဢဝ်လုၵ်ႈၼွင်ႉယိင်းၼၼ်ႉလဵင်ႉ တေႃႇထိုင်ပေႃးလႆႈၽူဝ်မီးလုၵ်ႈယဝ်ႉ သမ်ႉမႃးၸင်းမႄႈ ႁဵတ်းႁႂ်ႈမႄႈပေႃးဢမ်ႇယူႇႁိူၼ်းလႆႈသေ လိုၼ်းသုတ်းလႆႈၵႂႃႇႁဵတ်းမႄႈၶၢဝ် ယူႇၵျွင်းၵူၺ်းၶႃႈဢေႃႈ။ ဢေႃႈ ဝႃႈၼၼ်ၼေႃႈ။ ၼၼ်ႉယဝ်ႉၶႃႈ မိူင်းၵူၼ်းၼႆႉ မၼ်းမီးၸွတ်ႇမီးၸေးၼႃႇ ၼၼ်ႉယဝ်ႉၶႃႈၼႃႇ ၼေႃႈ။ ၵွပ်ႈၼၼ်လႄႈ ၼႂ်းၸၢတ်ႈၼႆႉ ပေႃးဝႃႈႁဝ်းၶႃႈၵိူတ်ႇမႃး မီးၽဝၸၢတ်ႈပၢၼ်တီႈလီၼေႃႈ မီးၼႃႈႁေႃတေႃႇႁိူၼ်းတီႈလီၼႆႉ ၶတ်းၸႂ်ႁဵတ်းလီၵႂႃႇၶႃႈၼေႃႈ ႁႂ်ႈမၼ်းၺႃးဢၼ်လီယဝ်ႉလီထႅင်ႈႁႂ်ႈၼႆ ဢၼ်ပိူၼ်ႈဝႃႈ ဝူတ်ႈဝဵၼ်းၵၢမ်ႇၼႂ်းၼႃႈႁေႃတေႃႇႁိူၼ်းၼႆၵေႃႈ လီၵူဝ်ၼႃႇၼႆဝႃႈၼႃႇ။ မၼ်းပိူၼ်ႈႁွင်ႉဝႃႈၸိူင်ႉႁိုဝ် ၺႃးၸဝ်ႈဝူတ်ႈၸဝ်ႈၵၢမ်ႇ ၼႂ်းၼႃႈႁေႃတေႃႇႁိူၼ်း ၸဝ်ႈဝူတ်ႈၸဝ်ႈၵၢမ်ႇ ဢၼ်မႃးၼႂ်းပိူင်ၾၢင်ၼႃႈႁေႃတေႃႇႁိူၼ်းၼႆႉ လီၵူဝ်ၼႃႇဝႃႈ။ ပေႃးဝႃႈပဵၼ်ၸဝ်ႈဝူတ်ႈၸဝ်ႈၵၢမ်ႇတၢင်းပိူၼ်ႈၶႃႈၼေႃႈ ၵူၼ်းၵေႃႉၼႆႉ မၼ်းဢမ်ႇလီတေႃႇႁဝ်း ႁဝ်းၵေႃႈဢမ်ႇၵပ်းသိုပ်ႇမၼ်းၼႆ ႁဝ်းဝႃႈလႆႈၶႃႈ။ ၵူၺ်းၵႃႈ ပဵၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉ ႁဵတ်းဢမ်ႇလီတေႃႇၵၼ်ၵေႃႈ တႃႇတေတတ်းၶၢတ်ႇၵၼ်ၼႆႉ မၼ်းၵေႃႈဢမ်ႇငၢႆႈၼၼ်ႉၼႃႇၼေႃႈ။ ၼွင်ႉသၢႆမွၵ်ႇႁွမ် ဢၼ်ၼႆႉ ၶႂ်ႈဝႃႈႁိုဝ်ၵေႃႈ ဢမ်ႇႁူႉၶႃႈၼႄႇ။ ႁပ်ႉထွမ်ႇပၼ်ႁႅင်းယူႇၶႃႈ ယိၼ်းၸူမ်းၶႃႈ။ ဢုပ်ႇဢူဝ်းၵၼ်ၶႃႈၼေႃႈ ၼႂ်းတွၼ်ႈဢုပ်ႇဢူဝ်းၼႆႉတႄႉ မၼ်းတေဢုပ်ႇၵူႈလွင်ႈလွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ၶေႃႈမုၼ်းၼႆႉ ပေႃးလီၵေႃႈဢဝ် ပေႃးမဝ်ၵေႃႈပႅတ်ႈၼႆၶႃႈၼေႃႈ။ ဢုပ်ႇၵႂႃႇဢုပ်ႇမႃး ႁဵတ်းၸိူင်ႉၼႆၼႃႇ။ မိူဝ်ႈၼႆႉပဵၼ်ဝၼ်းတိတ်ႉတီႈပီႈၼွင်ႉႁဝ်းၼေႃႈ ၵူၺ်းၼႃႇဝႃႈ ပဵၼ်ဝၼ်းသဝ်တီႈၶႃႈၵၢင်ၶမ်ႈၼေႃႈ။ ၸႂ်ႈဝႃႈပဵၼ်ဝၼ်းသဝ်တီႈၶႃႈႁဝ်းၼႆႉ ၵၢင်ၶမ်ႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈၵၢင်ဝၼ်းတီႈပီႈၼွင်ႉႁဝ်းၶဝ် သမ်ႉပဵၼ်ၵၢင်ၶိုၼ်း တီႈၶႃႈႁဝ်းၼႆၶႃႈၼႃႇ။ ပေႃးဝႃႈလၢတ်ႈၸိူင်ႉၼႆၵေႃႈ မၼ်းၵေႃႈလီတိုၼ်ႇတဵၼ်ႈယူႇမဵဝ်းၶႃႈၼေႃႈ။ ယူႇၵၼ်ၵေႃႈ ၵေႃႉၸဵင်ႇၸဵင်ႇၶွင်လူၵ်ႈလုမ်ႈၾႃႉလူင်ၼႆႉ ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ ၵူၼ်းႁဝ်းဢမ်ႇလူဝ်ႇပေႃး ပေႃးၶႃႈမႅၼ်ႈၼႃႇၶႃႈ။ ဢေႃႈ ဢၼ်ၶႂ်ႈဝႃႈၼႆႉ ၵူၼ်းႁဝ်းၼႆႉ ဢမ်ႇပေႃးလူဝ်ႇမႅၼ်ႈၼႃႇၼႆၼေႃႈ မီးသင်ၵေႃႈ ယႃႇပေပေႃးၸူဝ်းၼႆပိူၼ်ႈၼႆၼေႃႈ။ မႅၼ်ႈဢေႃႈ မႅၼ်ႈဢေႃႈ မၼ်းလီၵူဝ်ၼႃႇၶႃႈၼႃႇ။ ၵူၼ်းလၵ်ႉၵူၼ်းၸူၼ်လႄႈ ၸိူင်ႉၼႆၵေႃႈ လိူင်ႇၵၼ်ၼေႃႈ။ ပေႃးၶႃႈႁၼ်ၼႃႈၼၢင်းၵေႃႉၼႆႉ ၶႃႈၵေႃႈၶႂ်ႈၶူဝ်ၼႃႇၶႃႈ။ မၼ်းၼၢင်းၼႆႉၵေႃႈ ၸူဝ်းၼႆ ၸူဝ်းၼႆ ၼင်ၵဵဝ်ႇၵဵဝ်ႇမူၼ်ႈမူၼ်ႈသိူဝ်းသိူဝ်းၼႆၶႃႈၼၼ်ႉၼႃႇ။ ၼႃႈသမ်ႉပေႃးယုမ်ႉယုမ်ႉယၢႆႈယၢႆႈ လူင်ဝႆႉ ႁဵတ်းၸိူင်ႉၼႆဢႃႈၼေႃႈ။ ၵူၺ်းၵႃႈဝႃႈ ၼႄဝႃႈ ၸူဝ်းဢမ်ႇႁိုင်သင် ၸူၼ်ၵေႃႈ မိူဝ်းႁႃထိုင်တီႈႁိူၼ်း မိူဝ်းႁႃထိုင်တီႈႁိူၼ်းၼႆႉ ပၢႆၶင် မၼ်းၼၢင်းၼႆႉ ယူႇဝႆႉတီႈၼႂ်းႁွင်ႈ ႁဵတ်းၼႆ လုၵ်ႉၵွၼ်ႇႁွင်ႈၼွၼ်းၶႃႈၼေႃႈ။ ၵေႃႈ ပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ တီႈဢၼ်ၺႃးၸူၼ်ၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢၼ်ၶႂ်ႈၶူဝ်ယူႇၼၼ်ႉ ဢမ်ႇၸႂ်ႈႁၢင်ႈၶႂ်ႈၶူဝ် တီႈဢၼ်မၼ်းၼၢင်းၼႆႉ မႃးၸူဝ်းၼႆ ပိူၼ်ႈၼင်ၵဵဝ်ႇၵဵဝ်ႇမူၼ်ႈမူၼ်ႈသိူဝ်းသိူဝ်းၼႆႉၼေႃႈ။ ၵေႃႈယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈသွၼ်တွၼ်ႈသွၼ်ၶႃႈၼေႃႈ တွၼ်ႈတႃႇႁဝ်းႁႃးပီႈၼွင်ႉယူႇ ႁဵတ်းၸိူင်ႉၼႆၼႃႇၶႃႈ။ ပေႃးၼၼ် တွၼ်ႈတႃႇတွၼ်ႈၼႆႉတႄႉၵေႃႈ တေယွၼ်းၵိုတ်းမွၵ်ႈၵႃႈၼႆႉၼိုင်ႈၵွၼ်ႇ။ သင်ဝႃႈ တၢင်းႁၼ်ထိုင်ၶေႃႈလႂ်တွၼ်ႈလႂ် တီႈဝႃႈ မၼ်းတူၵ်းႁူင်ႈတူၵ်းႁၢႆၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ၶွမ်းမႅၼ်ႉမၢင်ဢၼ် တီႈၶႃႈဢမ်ႇလႆႈတဵၵ်းႁူဝ်ၸႂ်ပၼ်ၼႆၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် ပွင်ႇၸႂ်ပၼ်သေၵမ်းၶႃႈ။ ၵွပ်ႈပိူဝ်ႈဝႃႈ ၶွမ်းမႅၼ်ႉတီႈမၼ်းမႃးၶျူဝ်း တီႈၼႃႈမၼ်းၼႆႉ မၼ်းမီးၵူႈဢၼ်ၸိူင်ႉၼႆၶႃႈၼေႃႈ။ ၶွမ်းမႅၼ်ႉမၢင်ဢၼ်ၼႆႉ မၼ်းဢမ်ႇၼႄပႃးၶႃႈႁဝ်းၼႆၵေႃႈ လႆႈၵႂႃႇတူၺ်းၵမ်းႁူဝ်ၵမ်းႁူဝ်။ ဢၼ်ၵႂႃႇတူၺ်းၵမ်းႁူဝ်ၼၼ်ႉသမ်ႉ မၼ်းဢမ်ႇၸၢင်ႈတဵၵ်းႁူဝ်ၸႂ်ပၼ်ၼႆၶႃႈၼေႃႈ။ တၢင်းႁၼ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈသူင်ႇမႃးၼႆႉ ပဵၼ်ႁႅင်းၸႂ်တႄႉတႄႉ တွၼ်ႈတႃႇၶႃႈႁဝ်းၼႆၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ်လႄႈ မီးတၢင်းသိူဝ်းၸႂ်ၵၼ်ၶႃႈၼေႃႈ။ မႂ်ႇသုင်ၶႃႈ။